ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶဝ် တႆးၵေႃႉႁဝ်းၶဝ်တင်းသဵင်ႈၶႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ် တွၼ်ႈ 25 ယဝ်ႉၶႃႈ။ ၵ ဢႃ ပွတ်း င ၽႅတ်ႈ ၼႆၶႃႈၼေႃႈ။ သဵင်ဢွၵ်ႇမၼ်းတေဝႃႈႁိုဝ်ၼႆၶႃႈ။ ႁဝ်းမႃးဢၢၼ်ႇၵႂႃႇၸွမ်းၵၼ်လွႆးလွႆးၶႃႈ။ ၵ ဢႃ ပွတ်း င ၽႅတ်ႈ ၵၢင်၊ ၵ ဢႃ ပွတ်း င ၽႅတ်ႈ ယၵ်း ၵၢင်ႇ၊ ၵ ဢႃ ပွတ်း င ၽႅတ်ႈ ယၵ်းၸမ်ႈ ၵၢင်ႈ၊ ၵ ဢႃ ပွတ်း င ၽႅတ်ႈ ၸမ်ႈၼႃႈ ၵၢင်း၊ ၵ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ၵၢင်ႉ၊ ၵၢင် ၵၢင်ႇ ၵၢင်ႈ ၵၢင်း ၵၢင်ႉ။ ၶ ဢႃ ပွတ်း င ၽႅတ်ႈ ၶၢင်၊ ၶ ဢႃ ပွတ်း င ၽႅတ်ႈ ယၵ်း ၶၢင်ႇ၊ ၶ ဢႃ ပွတ်း င ၽႅတ်ႈ ယၵ်းၸမ်ႈ ၶၢင်ႈ၊ ၶ ဢႃ ပွတ်း င ၽႅတ်ႈ ၸမ်ႈၼႃႈ ၶၢင်း၊ ၶ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ၶၢင်ႉ၊ ၶၢင် ၶၢင်ႇ ၶၢင်ႈ ၶၢင်း ၶၢင်ႉ။ င ဢႃ ပွတ်း င ၽႅတ်ႈ ငၢင်၊ င ဢႃ ပွတ်း င ၽႅတ်ႈ ယၵ်း ငၢင်ႇ၊ င ဢႃ ပွတ်း င ၽႅတ်ႈ ယၵ်းၸမ်ႈ ငၢင်ႈ၊ င ဢႃ ပွတ်း င ၽႅတ်ႈ ၸမ်ႈၼႃႈ ငၢင်း၊ င ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ငၢင်ႉ၊ ငၢင် ငၢင်ႇ ငၢင်ႈ ငၢင်း ငၢင်ႉ။ ၸ ဢႃ ပွတ်း င ၽႅတ်ႈ ၸၢင်၊ ၸ ဢႃ ပွတ်း င ၽႅတ်ႈ ယၵ်း ၸၢင်ႇ၊ ၸ ဢႃ ပွတ်း င ၽႅတ်ႈ ယၵ်းၸမ်ႈ ၸၢင်ႈ၊ ၸ ဢႃ ပွတ်း င ၽႅတ်ႈ ၸမ်ႈၼႃႈ ၸၢင်း၊ ၸ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ၸၢင်ႉ၊ ၸၢင် ၸၢင်ႇ ၸၢင်ႈ ၸၢင်း ၸၢင်ႉ။ သ ဢႃ ပွတ်း င ၽႅတ်ႈ သၢင်၊ သ ဢႃ ပွတ်း င ၽႅတ်ႈ ယၵ်း သၢင်ႇ၊ သ ဢႃ ပွတ်း င ၽႅတ်ႈ ယၵ်းၸမ်ႈ သၢင်ႈ၊ သ ဢႃ ပွတ်း င ၽႅတ်ႈ ၸမ်ႈၼႃႈ သၢင်း၊ သ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ သၢင်ႉ၊ သၢင် သၢင်ႇ သၢင်ႈ သၢင်း သၢင်ႉ။ ၺ ဢႃ ပွတ်း င ၽႅတ်ႈ ၺၢင်၊ ၺ ဢႃ ပွတ်း င ၽႅတ်ႈ ယၵ်း ၺၢင်ႇ၊ ၺ ဢႃ ပွတ်း င ၽႅတ်ႈ ယၵ်းၸမ်ႈ ၺၢင်ႈ၊ ၺ ဢႃ ပွတ်း င ၽႅတ်ႈ ၸမ်ႈၼႃႈ ၺၢင်း၊ ၺ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ၺၢင်ႉ၊ ၺၢင် ၺၢင်ႇ ၺၢင်ႈ ၺၢင်း ၺၢင်ႉ။ တ ဢႃ ပွတ်း င ၽႅတ်ႈ တၢင်၊ တ ဢႃ ပွတ်း င ၽႅတ်ႈ ယၵ်း တၢင်ႇ၊ တ ဢႃ ပွတ်း င ၽႅတ်ႈ ယၵ်းၸမ်ႈ တၢင်ႈ၊ တ ဢႃ ပွတ်း င ၽႅတ်ႈ ၸမ်ႈၼႃႈ တၢင်း၊ တ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ တၢင်ႉ၊ တၢင် တၢင်ႇ တၢင်ႈ တၢင်း တၢင်ႉ။ ထ ဢႃ ပွတ်း င ၽႅတ်ႈ ထၢင်၊ ထ ဢႃ ပွတ်း င ၽႅတ်ႈ ယၵ်း ထၢင်ႇ၊ ထ ဢႃ ပွတ်း င ၽႅတ်ႈ ယၵ်းၸမ်ႈ ထၢင်ႈ၊ ထ ဢႃ ပွတ်း င ၽႅတ်ႈ ၸမ်ႈၼႃႈ ထၢင်း၊ ထ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ထၢင်ႉ၊ ထၢင် ထၢင်ႇ ထၢင်ႈ ထၢင်း ထၢင်ႉ။ ၼ ဢႃ ပွတ်း င ၽႅတ်ႈ ၼၢင်၊ ၼ ဢႃ ပွတ်း င ၽႅတ်ႈ ယၵ်း ၼၢင်ႇ၊ ၼ ဢႃ ပွတ်း င ၽႅတ်ႈ ယၵ်းၸမ်ႈ ၼၢင်ႈ၊ ၼ ဢႃ ပွတ်း င ၽႅတ်ႈ ၸမ်ႈၼႃႈ ၼၢင်း၊ ၼ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ၼၢင်ႉ၊ ၼၢင် ၼၢင်ႇ ၼၢင်ႈ ၼၢင်း ၼၢင်ႉ။ ပ ဢႃ ပွတ်း င ၽႅတ်ႈ ပၢင်၊ ပ ဢႃ ပွတ်း င ၽႅတ်ႈ ယၵ်း ပၢင်ႇ၊ ပ ဢႃ ပွတ်း င ၽႅတ်ႈ ယၵ်းၸမ်ႈ ပၢင်ႈ၊ ပ ဢႃ ပွတ်း င ၽႅတ်ႈ ၸမ်ႈၼႃႈ ပၢင်း၊ ပ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ပၢင်ႉ၊ ပၢင် ပၢင်ႇ ပၢင်ႈ ပၢင်း ပၢင်ႉ။ ၽ ဢႃ ပွတ်း င ၽႅတ်ႈ ၽၢင်၊ ၽ ဢႃ ပွတ်း င ၽႅတ်ႈ ယၵ်း ၽၢင်ႇ၊ ၽ ဢႃ ပွတ်း င ၽႅတ်ႈ ယၵ်းၸမ်ႈ ၽၢင်ႈ၊ ၽ ဢႃ ပွတ်း င ၽႅတ်ႈ ၸမ်ႈၼႃႈ ၽၢင်း၊ ၽ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ၽၢင်ႉ၊ ၽၢင် ၽၢင်ႇ ၽၢင်ႈ ၽၢင်း ၽၢင်ႉ။ မ ဢႃ ပွတ်း င ၽႅတ်ႈ မၢင်၊ မ ဢႃ ပွတ်း င ၽႅတ်ႈ ယၵ်း မၢင်ႇ၊ မ ဢႃ ပွတ်း င ၽႅတ်ႈ ယၵ်းၸမ်ႈ မၢင်ႈ၊ မ ဢႃ ပွတ်း င ၽႅတ်ႈ ၸမ်ႈၼႃႈ မၢင်း၊ မ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ မၢင်ႉ၊ မၢင် မၢင်ႇ မၢင်ႈ မၢင်း မၢင်ႉ။ ယ ဢႃ ပွတ်း င ၽႅတ်ႈ ယၢင်၊ ယ ဢႃ ပွတ်း င ၽႅတ်ႈ ယၵ်း ယၢင်ႇ၊ ယ ဢႃ ပွတ်း င ၽႅတ်ႈ ယၵ်းၸမ်ႈ ယၢင်ႈ၊ ယ ဢႃ ပွတ်း င ၽႅတ်ႈ ၸမ်ႈၼႃႈ ယၢင်း၊ ယ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ယၢင်ႉ၊ ယၢင် ယၢင်ႇ ယၢင်ႈ ယၢင်း ယၢင်ႉ။ လ ဢႃ ပွတ်း င ၽႅတ်ႈ လၢင်၊ လ ဢႃ ပွတ်း င ၽႅတ်ႈ ယၵ်း လၢင်ႇ၊ လ ဢႃ ပွတ်း င ၽႅတ်ႈ ယၵ်းၸမ်ႈ လၢင်ႈ၊ လ ဢႃ ပွတ်း င ၽႅတ်ႈ ၸမ်ႈၼႃႈ လၢင်း၊ လ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ လၢင်ႉ၊ လၢင် လၢင်ႇ လၢင်ႈ လၢင်း လၢင်ႉ။ ဝ ဢႃ ပွတ်း င ၽႅတ်ႈ ဝၢင်၊ ဝ ဢႃ ပွတ်း င ၽႅတ်ႈ ယၵ်း ဝၢင်ႇ၊ ဝ ဢႃ ပွတ်း င ၽႅတ်ႈ ယၵ်းၸမ်ႈ ဝၢင်ႈ၊ ဝ ဢႃ ပွတ်း င ၽႅတ်ႈ ၸမ်ႈၼႃႈ ဝၢင်း၊ ဝ ဢႃ ပွတ်း င ၽႅတ်ႈ ၸမ်ႈတႂ်ႈ ဝၢင်ႉ၊ ဝၢင် ဝၢင်ႇ ဝၢင်ႈ ဝၢင်း ဝၢင်ႉ။ ႁ ဢပွတ်း င ၽႅတ်ႈ ႁင်၊ ႁ ဢပွတ်း င ၽႅတ်ႈ ယၵ်း ႁင်ႇ၊ ႁ ဢပွတ်း င ၽႅတ်ႈ ယၵ်းၸမ်ႈ ႁင်ႈ၊ ႁ ဢပွတ်း င ၽႅတ်ႈ ၸမ်ႈၼႃႈ ႁင်း၊ ႁ ဢပွတ်း င ၽႅတ်ႈ ၸမ်ႈတႂ်ႈ ႁင်ႉ။ ႁင် ႁင်ႇ ႁင်ႈ ႁင်း ႁင်ႉ။ ဢ ဢပွတ်း င ၽႅတ်ႈ ဢင်၊ ဢ ဢပွတ်း င ၽႅတ်ႈ ယၵ်း ဢင်ႇ၊ ဢ ဢပွတ်း င ၽႅတ်ႈ ယၵ်းၸမ်ႈ ဢင်ႈ၊ ဢ ဢပွတ်း င ၽႅတ်ႈ ၸမ်ႈၼႃႈ ဢင်း၊ ဢ ဢပွတ်း င ၽႅတ်ႈ ၸမ်ႈတႂ်ႈ ဢင်ႉ။ ဢင် ဢင်ႇ ဢင်ႈ ဢင်း ဢင်ႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ်တင်းသဵင်ႈၶႃႈ။